မႂ်ႇသုင်ၶႃႈ လဵဝ်ၼႆႉၶႃႈ တေဢွၼ်ပီႈၼွင်ႉၶဝ် မႃးတူၺ်းတီႈဝတ်ႉထမ်ႈပႃၼႆႉၶႃႈၼေႃႈ။ ၼႆႉၶႃႈ ဝတ်ႉထမ်ႈပႃမႄႈသၢႆ ထမ်ႈပႃ တၢင်းၼႆႉၵေႃႈ တေမီးလိင်းဝႆႉၼႆႉၶႃႈၼေႃႈ။ တၢင်းၼႆႉၶႃႈၼေႃႈ ၼႆႉပိူၼ်ႈႁဵတ်းတၢင်းဝႆႉၼႆႉ တေပဵၼ်တီႈႁၢင်ႈလိင်းၶႃႈၼေႃႈ။ ဝၢဝ်း တၢင်းၼႆႉၵေႃႈ တေပဵၼ်ၵျွင်းၼႆႉၶႃႈ။ တၢင်းၼႆႉၵေႃႈ တၢင်းဢၼ်မႃး တၢင်းထႆႇတူႉဝႃႈ ၵွင်ႈထႆႇ တၢင်းဢွၵ်ႇ တၢင်းၶဝ်ႈတၢင်းဢွၵ်ႇ ႁဝ်းၶႃႈ လဵဝ် တေၵႂႃႇတူၺ်းတၢင်းၼႂ်းပုၼ်ႉၶႃႈၼေႃႈ။ ၶႃႈ ၸူဝ်ႈၶၢဝ်းၼႆႉ ၵူၼ်းလဵဝ်ၼႆႉ ပေႃးမီးၼမ်ၼႆႉၶႃႈၼေႃႈ။ ၼႆႉၶႃႈ ၼၼ်ႉၵေႃႈ တေပဵၼ်ႁၢင်ႈလိင်း လႄႈၵေႃႈ လိင်းတႄႉတႄႉ မီးတၢင်းၼႂ်းပုၼ်ႉၶႃႈၼေႃႈ။ ၶႃႈ မႃးၵႂႃႇတူၺ်းတၢင်းပုၼ်ႉၶႃႈ။ တၢင်းၼိူဝ်ပုၼ်ႉၵေႃႈ တေပဵၼ်ထမ်ႈၼႆႉၶႃႈၼေႃႈ။ တေပဵၼ်ႁၢင်ႈမၢၵ်ႇႁိၼ်မၢၵ်ႇထမ်ႈ တီႈယူႇလိင်းၼႆႉၶႃႈၼေႃႈ။ ၼႆႉၶႃႈ ဝတ်ႉထမ်ႈပႃ ဢမ်ႇၽိူဝ်းမႄႈသၢႆၼႆႉၶႃႈၼေႃႈ။ ဝတ်ႉထမ်ႈပႃမႄႈသၢႆၼႆႉၶႃႈၼေႃႈ။ ဝၢဝ်း ၼႆႉၶႃႈ တၢင်းၼိူဝ်ပုၼ်ႉၵေႃႈ တေပဵၼ်တီႈယူႇလိင်းၼႆႉၶႃႈ။ ဝၼ်းၼႆႉ တေမီးႁူႉၶႃႈၼေႃႈ။ မႃးၶႃႈ ႁဝ်းၶႃႈတူၺ်း ႁဝ်းၶႃႈၵႂႃႇတူၺ်းတၢင်းၼႆႉၼႆႉၶႃႈၼေႃႈ။ ၵႂႃႇတူၺ်းတီႈ ၼွင်လိင်း တေလူင်းမႃးလႄႇၼႆႉၶႃႈၼေႃႈ။ ၵၢင်ဝၼ်းၼႆႉ တေဢမ်ႇပေႃးမီးၶႃႈၼေႃႈ။ ၵၢင်ဝၼ်းၼႆႉ တေဢမ်ႇပေႃးမီး ပိူၼ်ႈတေဢမ်ႇ ၶဝ်တေဢမ်ႇပေႃးလူင်းမႃးလႄႇၶႃႈ ၵၢင်ဝၼ်းၼႆႉ။ ၼႆႉၶႃႈ ၵူၼ်းတေဢမ်ႇပေႃးမီးၶႃႈၼေႃႈ။ ၸူဝ်ႈၶၢဝ်းၼႆႉ မၼ်းပဵၼ်ၸူဝ်ႈၶၢဝ်းတၢင်းပဵၼ်ၶူဝ်ႇဝိတ်ႉၼၼ်ႉၶႃႈၼေႃႈ။ တၢင်းပုၼ်ႉၵေႃႈ တေပဵၼ်တီႈသတ်းၼၼ်ႉၶႃႈ တီႈပိူၼ်ႈလဵင်ႉသတ်း လဵင်ႉယၢင်ႇၵေႃႈ လဵင်ႉၸရၶေႇ ၸရၶေႇၼႆႉ ၵႂၢမ်းတႆးဝႃႈ ဢေႃႈ တီႈၼႆႈၵေႃႈ တီႈပိူၼ်ႈလဵင်ႉငိူၵ်ႈၼၼ်ႉၶႃႈၼႃႇ။ ၼႆႉ ႁၢင်ႈပိူၼ်ႈႁဵတ်းဝႆႉၼႆႉ ၼႆႉ ငိူၵ်ႈတင်းလိင်းမၼ်း မႃးၸိပ်းမိုဝ်းၵၼ်ၼၼ်ႉၶႃႈၼႃႇ။ ၼႆႉ မၼ်းယုမ်ႉၼႆႉ မီးႁူႉၶႃႈၼႃႇ။ မၢပ်ႇ ဢေႃႈ မီးယူႇၶႃႈ ၼၼ်ႉ ငိူၵ်ႈၼႆႉၶႃႈၼႆႉ ၼွၼ်းဝၼ်းဝႆႉၼၼ်ႉၼႃႇ ၼၼ်ႉၶႃႈ ငိူၵ်ႈ ၵႂၢမ်းထႆးဝႃႈ ၸရၶေႇၼႆႉၶႃႈၼႃႇ။ ဢေႃႈ မီးၼႆႉ ထၢၼ်ႇတူဝ်ၶွင်ၼၼ်ႉၼႃႇ တူၺ်း ႁႄႈလူဝ်ႇလူဝ်ႇ ယႂ်ႇတႄႉယူႇဝႃႈလႆႈလူး ပီႈၼွင်ႉၶဝ်ဝႃႈ ၼႆႉၶႃႈ ငိူၵ်ႈၶႃႈ။ ပေႃးၽႂ်မႃးလႄႇတီႈ ဝတ်ႉထမ်ႈပႃမႄႈသၢႆၼႆႉ ႁၼ်ၵၼ်ယူႇၶႃႈၼႃႇ ၼႆႉၶႃႈ ၼႆႉၶႃႈၼႃႇ မီးၼႆႉတူဝ်ၼိုင်ႈ မီးပုၼ်ႉတူဝ်ၼိုင်ႈၶႃႈၼေႃႈ ၼႆႉၶႃႈ မီးလၢႆတူဝ်ၶႃႈၼႃႇ။ တင်းမူတ်းၼႃႇ မီးမွၵ်ႈသွင်တူဝ်ၼႆႉၶႃႈယူႇၼေႃႈ။ ၼႆႉၶႃႈၼေႃႈ ၼႆႉၶႃႈ တူၺ်းၶႃႈၼႆႉ ၶႂ်ႈမၢၵ်ႇတႃ မၢၵ်ႇတႃၼႃႇ ၼွၼ်းဝၼ်းဝႆႉၶႃႈၼႃႇ မိူဝ်ႈလဵဝ်ၼႆႉ ၼႆႉၶႃႈၼေႃႈ။ ဢလူဝ်း တူဝ်ၸႂ်ႈၼႆႉ တူဝ်ၸႂ်ႈၵႄႈ ပီႈၼွင်ႉၶဝ်ဝႃႈ လူဝ်း ၼႃႇ တၢင်းပုၼ်ႉတူဝ် ၼႂ်းတူဝ် ဢဝ်လႄႈၶႃႈ မႃးတူၺ်းၼႆႉ ၼႆႉၶႃႈ မီးလၢႆတူဝ်ၼႆႉ တူဝ်ၼႆႉ သွင်တူဝ် ဢူဝ်း မီးၶႃႈၼေႃႈ ၼႆႉ မၼ်းတေမီးသွင်ဢၢင်ႇၶႃႈၼေႃႈ ဢၢင်ႇတၢင်းၼႆႉ ဢၢင်ႇတၢင်းပုၼ်ႉၶႃႈၼေႃႈ မၼ်းတေလူင်းမႃးႁႃၵၼ်လႆႈယူႇၶႃႈၼေႃႈ ၼႆႉၶႃႈ တီႈလူင်းၵေႃႈတေပဵၼ်တီႈၼႆႈၶႃႈၼေႃႈ ၼႆႉၶႃႈ တီႈလူင်းတေပဵၼ်တီႈၼႆႈၶႃႈၼေႃႈ ၼၼ်ႉၶႃႈ မီးပုၼ်ႉတူဝ်ၶႃႈၼေႃႈ မိူဝ်ႈၼႆႉႁဝ်းၶႃႈမႃးတူၺ်းငိူၵ်ႈတင်းမူတ်းၼႆႉၶႃႈ ၼႆႉ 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 ငိူၵ်ႈ လၢတ်ႈမႆႉ လၢတ်ႈမႆႉ မီးသွင်တူဝ် ဢူဝ်း မီးသီႇတူဝ်ၵၼ်ၼၼ်ႉၼေႃႈ မီးၼိုင်ႈဢၢင်ႇၼႆႉ သွင်တူဝ် သွင်တူဝ်ၵၼ်ၼႆႉ ၶႂ်ႈယူႇၸမ်ၵၼ်လႆႈၶႃႈ ၵူႈၶူပ်းၵၼ်ၼႆႉၶႃႈ ၼႆႉၶႃႈ ၼႆႉ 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 ၼွၼ်းလပ်းၶႃႈဝႃႈၼႆႉ ဢမ်ႇလႆႈၶႃႈၼေႃႈ မီးသီႇတူဝ် တၢင်းပုၼ်ႉသွင်တူဝ် တၢင်းၼႆႉသွင်တူဝ် ၼႆႉၶႃႈ တီႈၼႆႈၼႆႉ ပေႃးဝႃႈပိူၼ်ႈၽုၺ်ႇ ပေႃးဝႃႈၶႂ်ႈၶီႇႁိုဝ် ၶႂ်ႈၶီႇဢၼ်ပဵၼ်ပဵတ်း ၶႂ်ႈၶီႇပဵတ်းလႆႈလႄႈလႆႈၼႆၶႃႈၼေႃႈ ၶီႇလဵၼ်ႈ လဵၼ်ႈၵႂႃႇလဵၼ်ႈမႃးၼိူဝ်ၼမ်ႉၼႆၶႃႈၼေႃႈ ပၼ်ႇၵႂႃႇပၼ်ႇမႃး ၶီႇႁိုဝ်လဵၼ်ႈၼႆၶႃႈ။ ႁဝ်းၶႃႈတႄႉ တေဢမ်ႇၶီႇဢဝ်ၶႃႈ ယဝ်ႉၶႃႈၼေႃႈ ၼႆႉၶႃႈ ပေႃးၶီႇၼႆ တေၵႂႃႇတီႈပုၼ်ႉၼႆၶႃႈၼေႃႈ ပေႃးတေၵႂႃႇတီႈပုၼ်ႉ ၼိုင်ႈလမ်းၼႆႉ 20 ဝၢတ်ႇၼႆၶႃႈၼေႃႈ ၼိုင်ႈၵေႃႉ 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 20 ဝၢတ်ႇ ၼႆၶႃႈ။ ၼၼ်ႉၼႆႉၵေႃႈ တေမီးပႃၼႆၶႃႈၼေႃႈ။ ၶႂ်ႈဝႆႉပႃၵေႃႈလႆႈၶႃႈ၊ ၶႂ်ႈဝႆႉလိင်းၵေႃႈလႆႈ၊ ၶႂ်ႈဝႆႉတၢင်းၵိၼ်လိင်းၵေႃႈလႆႈ၊ ဝႆႉပႃၵေႃႈလႆႈၼႃႇ။ ဢဝ်ၵႂႃႇၼႃႇၼေႃႈ၊ ဢဝ်တူၺ်း တူၺ်းၶႃႈလႄႈ ၵမ်းၼႆႉ တီႈလဵၼ်ႈလိင်းၵေႃႈ ပိူၼ်ႈႁဵတ်းဝႆႉပၼ်ၼေႃႈ၊ လိင်း မၼ်းႁဵတ်းတူၺ်း။ မီးႁၢင်ႈဝႆႉဝႃႈ ၶဝ်ႈၼႆႉလႄႈ ၶဝ်ႈၼႆႉလႄႈ မၼ်းမီးလိင်းယဝ်ႉၼႆ။ ၼႆၶႃႈၼေႃႈ။ ပေႃးပဵၼ်ၼႆ မၼ်းတေဢမ်ႇၸႂ်ႈၶၢဝ်းပိူၼ်ႈလႄႇၼၼ်ႉၼေႃႈ။ ၼႆႉၶႃႈ မၼ်းတေဢမ်ႇမီးၽႂ်မႃးလႄႇၵၼ်ၼၼ်ႉၼေႃႈ။ တူၺ်းၵႃႈလႆႈႁၢင်ႈလိင်း မီးႁၢင်ႈဝႆႉ ယိပ်းၵူၺ်ႈဝႆႉၶႃႈၼၼ်ႉၼႃႇ ယိပ်းၵူၺ်ႈဝႆႉၶႃႈၼၼ်ႉၼႃႇ။ ၼႆႉၶႃႈ ပဵၼ်ပီႈၸိူင်ႉၼႆၶႃႈ ထမ်ႈပႃ ထမ်ႈပႃၼႆႉၶႃႈၼေႃႈ။ ၼႆႉၶႃႈ ၶဝ်ယူႇၼိူဝ်လွႆပုၼ်ႉၼႃႇၶႃႈၼႃႇ ယူႇၼိူဝ်လွႆ ၼိူဝ်မၢၵ်ႇႁိၼ်ပုၼ်ႉၼႃႇၶႃႈၼေႃႈ ၼိူဝ်ထမ်ႈပုၼ်ႉ တၢင်းပုၼ်ႉၶႃႈၼေႃႈ တၢင်းပုၼ်ႉ။ ပေႃးဝႃႈၶဝ်ပိူၼ်ႈလဵင်ႉ ထိုင်ၶဝ်ပိူၼ်ႈလဵင်ႉၽၵ်း ၶဝ်ၽၵ်း ၶဝ်လူင်းမႃးၼႃႇၶႃႈၼေႃႈ လိင်းၼေႃႈ ၶဝ်ၼႆႉလႄႈ ၶဝ်တေလူင်းမႃးၶႃႈ ၼႃႇ တၢင်းၼႂ်းၶဝ်တေမိူၼ်ၸိူင်ႉၼႆ ၼၼ်ႉ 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 မိူဝ်ႈလဵဝ်ၼႆႉ ၵူၼ်းပေႃးမီးဢႃႈၶႃႈ ပိူၼ်ႈမႃးလႄႇၵၼ် မၼ်းပဵၼ်ၶၢဝ်းတၢင်းပိူၼ်ႈၶူဝ်ႇဝိတ်ႉၼၼ်ႉၶႃႈၼေႃႈ ၼႆႉၶႃႈ ဢေႃႈ ၼႆႉၶႃႈၼေႃႈ ၵူၼ်းမႃးလႄႇၵေႃႈ ပဵၼ်မီးၼႆႉၼေႃႈ မီးတႄႉၼႆႉမီး ပေႃးႁၼ် ၼႆႉၶႃႈ။ ၼွင်ႉၼၼ်ႉၵေႃႈ တေပဵၼ်တူၼ်ႈငဝ်ႈ တူၼ်ႈမႆႉယႂ်ႇလူင်ၼၼ်ႉၶႃႈၼေႃႈ။ ပေႃးမီးယၢင်ႇၵေႃႈ ၶႃႈတေၵိုတ်းတူၺ်းဝႆႉတီႈၼႆႈၵွၼ်ႇၶႃႈၼေႃႈ။ ၸင်ႇၵွႆႈထူပ်းၵၼ်ထႅင်ႈ ဢၼ်တေမႃးထႅင်ႈၼႆႉၶႃႈၼေႃႈ။ ၸင်ႇၵွႆႈၺႃးၵၼ်မႃးထႅင်ႈၶႃႈ။ မႂ်ႇသုင်ၶႃႈ။ ၵမ်း ယႃႇလိုမ်း တဵၵ်းလၢႆႉ တဵၵ်းသျႄးၼေႃႈၶႃႈၼေႃႈ။ ၸင်ႇၺႃးမႃးထႅင်ႈၶႃႈၼေႃႈ။ ပေႃးဝႃႈပိူၼ်ႈၽုၺ်ႇ ပေႃးဝႃႈပိူၼ်ႈၽုၺ်ႇၵူဝ်မႄႈသၢႆ ယဝ်ႉၺႃးၵၼ်မႃးထႅင်ႈ ၸင်ႇၵွႆႈမႃး ဢွၼ်တေထႅင်ႈၼေႃႈ။ ပေႃးမီးတိုဝ်ႉတၢင်းမႃးတေထႅင်ႈၼေႃႈ။ ၼႆႉၶႃႈ ဢဝ်လူဝ်ႇသီႇယႃႇ တႅၵ်ႇမႃးၼႃႇ။ ပၢႆႉပၢႆး။